ၸၢႆးထေးဢွင်ႇ ၽူႈၶဝ်ႈၸုမ်းၸဝ်ႈႁႆႈၸဝ်ႈၼႃးမိူင်းမၢၼ်ႈ ၵေႃႉၸွႆႈတူင်ႉၼိုင် တႃႇသုၼ်ႇလႆႈသုၼ်ႇပဵၼ်ၸဝ်ႈႁႆႈၸဝ်ႈၼႃးလႄႈ တီႈလိၼ်သူၼ်ႁႆႈၼႃး ၼႂ်းၸႄႈဝဵင်းၼွင်ၶဵဝ် ၺႃးပေႃႉႁႅမ်တၢႆ။ ဢူးသေႃႇယၢၼ်း ၽူႈၼမ်းၼႂ်းၸုမ်းၸဝ်ႈႁႆႈၸဝ်ႈၼႃးမိူင်းမၢၼ်ႈ လၢတ်ႈဝႃႈ ၸၢႆးထေးဢွင်ႇၼႆႉ မိူဝ်ႈဝၼ်းထီႉ 28 လိူၼ်ဢွၵ်ႇထူဝ်ႇပႃႇၼၼ်ႉ ပူႇၵၢင်ႉဝိၼ်းလႅင်ႇ သိုပ်ႇၾူင်းႁွင်ႉဝႃႈ တေၵူတ်ႇထတ်းတူၺ်းတီႈလိၼ် လၢတ်ႈၵၼ်ဝႆႉ တေႁူပ်ႉၵၼ် ၽၢႆႇလင်ႁူင်းၸၢၵ်ႈၵိူဝ်ဝၢၼ် သိၼ်းသူၺ်ႇလီႇ ငူၺ်ႇယီႇပလႄး။ ၽွင်းမၼ်းၸၢႆးၵႂႃႇထိုင် ၺႃးၵူၼ်းမွၵ်ႈ 20 ၵေႃႉ ပေႃႉႁႅမ်။ မျဵၼ်ႉဢူးလႄႈ တၢၼ်းထုၼ်း ဢၼ်ၵႂႃႇၸွမ်းမၼ်းၸၢႆးၼၼ်ႉတႄႉ လႅၼ်ႈပၢႆႈပူၼ်ႉလွတ်ႈလႆႈ။ ၸၢႆးထေးဢွင်ႇတႄႉ ၸဵပ်းမၢတ်ႇလိူဝ်ႁႅင်းတီႈႁူဝ်သေ လႆႈသူင်ႇယူတ်းယႃတီႈႁူင်းယႃဝဵင်းလိူဝ်ႇ မၼ်းတလေး။ ဝၼ်းထီႉ 1 လိူၼ်ၼူဝ်ႇဝႅမ်ႇပႃႇၼႆႉ လႆႈလူႉသဵင်ႈၵႂႃႇၼႆၶႃႈဢေႃႈ။ ပေႃးမႃးတူၺ်းပိုၼ်းတူဝ်ၸၢႆးထေးဢွင်ႇၼႆႉ ပဵၼ်ၵူၼ်းဝၢၼ်ႈပႃႇႁႆး ဢိူင်ႇဝၢၼ်ႈၵုင်းလူင် ၸႄႈဝဵင်းၼွင်ၶဵဝ် ၸႄႈတွၼ်ႈၵျွၵ်ႉမႄး။ ၵူပ်ႉၵူႈပဵၼ်ႁိူၼ်းတင်းၼၢင်းဢေးၸိင်ႇသေ မီးလုၵ်ႈလၢင်းသီႇၵေႃႉ လုၵ်ႈၸၢႆးၼိုင်ႈၵေႃႉလႄႈ လုၵ်ႈယိင်းသၢမ်ၵေႃႉ။ လုၵ်ႈၸၢႆးယူႇၸၼ်ႉသွင် လုၵ်ႈယိင်းၵေႃႉၼိုင်ႈယူႇၸၼ်ႉၼိုင်ႈလႄႈ ထႅင်ႈၵေႃႉၼၼ်ႉ ယင်းယူႇၸၼ်ႉငဝ်ႈယူႇၼႆၶႃႈဢေႃႈ။ ၵဵဝ်ႇလူၺ်ႈၸၢႆးထေးဢွင်ႇ ၺႃးပေႃႉႁႅမ်လႄႈ လွင်ႈတီႈလိၼ်ၺႃးယိုတ်းၼႂ်းပိုၼ်ႉတီႈသေ ၸုမ်းၸဝ်ႈႁႆႈၸဝ်ႈၼႃးမိူင်းမၢၼ်ႈ ႁၢင်ႈႁႅၼ်းတေႁူပ်ႉထူပ်းၸွမ်ၸိုင်ႈလႄႈ တေႃႇဢွင်ႇသၢၼ်းသုၸီႇသေ တေတၢင်ႇယိုၼ်ႈလၢတ်ႈႁႂ်ႈၵႄႈလိတ်ႈပၼ်ဝႆးဝႆး ဝႃႈၼႆၶႃႈဢေႃႈ။